မႂ်ႇသုင်ထိုင် ပီႈၼွင်ႉႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းထီႉ 28 လိူၼ်ထူၼ်ႈ 12 ပီ 2022 ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇ ပၢင်ၸႃႇပၼ ပူၼ်ႉၶၢပ်ႈတူဝ်ၸဝ်ႈသိုၵ်းလူင်သူးလၢႆႈ ၼႆၼၼ်ႉသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2022 လိူၼ်ၵမ်မႂ်ႇ 7 ၶမ်ႈ ပီတႆး 2117 ၼီႈ ယူႇတီႈလုၵ်ႈလၢင်းၼၢင်းမေး ပီႈပီႈၼွင်ႉၼွင်ႉ ၸိူဝ်းၵိုတ်းပႃႈလင် လႆႈၸတ်းႁဵတ်းပၢင်ၸႃႇပၼ ပူၼ်ႉၶၢပ်ႈတူဝ်ၸဝ်ႈသိုၵ်းလူင်သူးလၢႆႈ ၽူႈၵိူဝ်းၵုမ်မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး မီးၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA လႄႈ လုၵ်ႈၼွင်ႉပွင်ပၢႆ ပီႈပီႈၼွင်ႉၼွင်ႉ ၸုမ်းတူင်ႇဝူင်းတႆး ၼႂ်းၸိုင်ႈထႆး တီႈၸမ်တီႈၵႆ ၶဝ်ႈႁူမ်ႈတင်းၼမ်ဝႃႈၼႆ။ ပၢင်ၸႃႇပၼ ၸဝ်ႈသိုၵ်းလူင်သူးလၢႆႈၼႆႉ လႆႈတႄႇၸတ်းႁဵတ်းမႃး မိူဝ်ႈဝၼ်းထီႉ 18 လိူၼ်တီႇသႅမ်ႇပႃႇ ပီ 2022 ထိုင် ဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2022 လႆႈႁၢင်ႈႁႅၼ်း သွမ်းလူႇတၢၼ်း ထွမ်ႇလိၵ်ႈထွမ်ႇထမ်း ၵပ်းသွမ်းသင်ႇၶႃႇၸဝ်ႈလႄႈ ၸဝ်ႈၵႃႉလဵင်ႉလူပီႈၼွင်ႉၶႅၵ်ႇ တီႈႁိူၼ်းမၼ်းၸဝ်ႈ ပွၵ်ႉ 9 ဝၢၼ်ႈထိူဝ်ႉထႆး ၸႄႈဝဵင်းမႄႈၾႃႉလူင် ၸႄႈတွၼ်ႈၵဵင်းႁၢႆး ၸိုင်ႈထႆးၵႂႃႇဝႃႈၼႆ။ ထိုင်မႃးမိူဝ်ႈၼႆႉ ဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2022 ဝၢႆးသေလူႇတၢၼ်းၵပ်းသွမ်းၼႆ သွမ်းဝၢၼ်းၸဝ်ႈၵႃႉလဵင်ႉလူပီႈၼွင်ႉၶႅၵ်ႇယဝ်ႉ ယၢမ်းဝၢႆးဝၼ်း 1 မူင်း လႆႈၽိတ်ႈမွၵ်ႇဢဝ်ၽူႈယႂ်ႇၵူၼ်းလူင် ဝၢင်းၽႃႈတႆးပိုတ်ႇ တီႈၸဝ်ႈသြႃႇဢေႃးသထႃး ၸဝ်ႈၵွၼ်းဝတ်ႉၵႃႇၶမ်းလႄႈ ဝၢင်းပၼ်ႇသၵုၼ် ၼိမၼ်ႇတၼ ၸဝ်ႈသင်ႇၶႃႇ ၵူႈတူၼ် သုတ်ႇဢသုၽ ယၢတ်ႇၼမ်ႉဝူၺ်ႇၵုသူဝ်ႇသေ လႆႈၽိတ်ႈမွၵ်ႇၸဝ်ႈသိုၵ်းလူင်ၶမ်းၵွၼ်းၸိုၼ်ႈ ၽူႈၵွၼ်းၼႃႈလိၼ်သိုၵ်းမၢႆ 1 ၵႅမ် ၽူႈပွင်ၵၢၼ်သိုၵ်း တပ်ႉသိုၵ်းၸိုင်ႈတႆး ဝၢင်းၽႃႈတႆးပိၵ်ႉၵႂႃႇဝႃႈၼႆ။ ဝၢႆးသေၼၼ်ႉ ၽူႈမီးပုၼ်ႈၽွၼ်း လႆႈလူႇဢၼ် ပိုၼ်းတူဝ်ၵႅပ်ႈၸဝ်ႈသိုၵ်းလူင်သူးလၢႆႈလႄႈ ၸၢႆးၶိူဝ်းလိူၼ် လႆႈလူႇဢၼ်ဝွၵ်းမွင်ၸႂ် ၸဝ်ႈသိုၵ်းလူင်ၸၢႆးငိုၼ်း ၽူႈၼမ်းၼၢႆးၼိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA လႆႈလူႇဢၼ်ၽိုၼ်လိၵ်ႈမွင်ၸႂ်မုၵ်ႉၸုမ်းသေ ၽူႈမီးပုၼ်ႈၽွၼ်း ဢွၼ်ၼပ်ႉယမ်ၸုၵ်းၼိမ် 1 မိၼိတ်ႉ ႁူမ်ႈၵၼ်သူင်ႇပူၼ်ႉၶၢပ်ႈတူဝ်ၸဝ်ႈသိုၵ်းလူင်သူးလၢႆႈယူႇယဝ်ႉ။ ၶၢဝ်းတၢင်းၸဝ်ႈသိုၵ်းလူင်သူးလၢႆႈ ႁၢပ်ႇထမ်းၵၢၼ်ၸိူဝ်ႉၸၢတ်ႈမႃးၼႆႉ ယၢမ်ႈလႆႈႁပ်ႉပုၼ်ႈၽွၼ်းပဵၼ် ၽူႈၵွၼ်းႁွင်ႈၵၢၼ်ၽၢႆႇပၢႆးမိူင်း ပွတ်းသႅၼ်ဝီႁွင်ႇလႄႈ သႅၼ်ဝီၸၢၼ်း 45 မိူင်း လႆႈၸတ်းၵၢၼ်ပၢႆးမိူင်းၽႄ 10 တီႈ ပဵၼ်ပႃးၽၢႆႇသူၼ်းတုမ်မိူင်းတႆးပွတ်းႁွင်ႇ ယိပ်းၼႃႈလိၼ်သိုၵ်းၵဵင်းတုင် ပဵၼ်ၽူႈၸတ်းၵၢၼ်ၵူႈလွင်ႈလွင်ႈ။ ဝၢႆးသေတပ်ႉသိုၵ်းမိူင်းတႆး MTA ဝၢင်းၶိူင်ႈယဝ်ႉၼၼ်ႉ ၸဝ်ႈသိုၵ်းလူင်သူးလၢႆႈ လႆႈၶဝ်ႈမႃးယၢင်ႈလိုဝ်ႈတီႈ ဝၢၼ်ႈႁိၼ်တႅၵ်ႇ ထိူတ်ႉထႆး ၼႂ်းမိူင်းထႆးသေ ပဵၼ်တီႈၵိူဝ်းၵုမ်တပ်ႉသိုၵ်းလႄႈ ၵေႃႇၵမ်ၵၢၼ်မူႇဝၢၼ်ႈဝႃႈၼႆ။ ဢေႃႈၶႃႈ လိုၼ်းသုတ်းၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵူႈၵေႃႉယူႇၶႃႈဢေႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၼႆၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။